မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 31 လိူၼ်ထူၼ်ႈ 5 2026 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇႁဝ်းၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်းၼႆႉၶႃႈ။ ႁူင်းႁဵတ်းၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ၶွင်တၢင်းၽၢႆႇသိုၵ်းလွႆ TNLA ၽုင်ႉတႅၵ်ႇ တီႈၼမ်ႉၶမ်း ႁဵတ်းႁႂ်ႈမီးလွင်ႈလူႉယႂ်ႇသုမ်းၼမ်ၼႆႉၼေႃႈ ႁိူၼ်းယေးၵူၼ်းမိူင်းၵွႆၸွမ်းၼႆၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈ။ လွင်ႈၼႆႉၼႆၶႃႈၼေႃႈ ၼႂ်းဝၼ်းထီႉ 31 လိူၼ်ထူၼ်ႈ 5 2026 မိူဝ်ႈၼႆႉ ၶၢဝ်းယၢမ်းၵၢင်ဝၼ်း မွၵ်ႈ 12 မူင်းပၢႆၼႆႉၼႆၶႃႈၼေႃႈ ပဵၼ်လွင်ႈမၢၵ်ႇတႅၵ်ႇၽုင်ႉယႂ်ႇ တီႈဝၢၼ်ႈၵွင်းတပ်ႉ ၸႄႈဝဵင်းၼမ်ႉၶမ်းလႄႈ မီးလွင်ႈလူႉသုမ်း လူႉႁၢႆတၢႆမၢတ်ႇၼမ်ဝႆႉၼႆၶႃႈဢေႃႈ။ ၵူၼ်းၼမ်ႉၶမ်း လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၶဝ်ဝႃႈ မိူဝ်ႈၶၢဝ်းယၢမ်းဝၢႆးဝၼ်း မွၵ်ႈ 12 မူင်းပၢႆ 20 မိၼိတ်ႉၼႆႉ လႆႈငိၼ်းသဵင်ၽုင်ႉတႅၵ်ႇလူင် လင်မႃးတၢင်းၽၢႆႇၸဵင်ႇႁွင်ႇဝၼ်းဢွၵ်ႇ ဝဵင်းၼမ်ႉၶမ်း ယူႇၵႆၵႆသေလႄႈ လႆႈမုင်ႈႁၼ် ပဵဝ်ၵွၼ်းၾႆး လမ်ၶိုၼ်ႈၾႃႉယူႇၵမ်းၼိုင်ႈ ၸင်ႇလႆႈမီးၶၢဝ်ႇဢွၵ်ႇမႃးဝႃႈ ပဵၼ်လွင်ႈၽုင်ႉ မီးမၢၵ်ႇတႅၵ်ႇ တီႈဝၢၼ်ႈၵွင်းတပ်ႉၼႆၶႃႈ။ ၼႂ်းၼႆႉ ဢမ်ႇမီးပၢင်တိုၵ်းသင်သေဢမ်ႇၵႃး ဢမ်ႇလႆႈငိၼ်းသဵင်ၵွင်ႈသဵင်မၢၵ်ႇသင်။ တီႈၼၼ်ႈၼၼ်ႉ ပဵၼ်ၸုမ်းသိုၵ်းလွႆ TNLA ၶဝ်ၵုမ်းၵမ်ဝႆႉၶႃႈ။ မီးႁူင်းၸၢၵ်ႈႁဵတ်းဢွၵ်ႇမၢၵ်ႇမိုဝ်းၸိုၼ်းယၢမ်း မၢင်ၸိူဝ်းၵေႃႈဝႃႈ သိုၵ်းလွႆၶဝ်ၸၢမ်းႁဵတ်းမၢၵ်ႇလူင်သေလႄႈ သင်ဢမ်ႇတေႃႇလႄႈ ၸင်ႇၽုင်ႉတႅၵ်ႇမႃးတီႈႁူင်းႁုင်ယၢမ်းၼၼ်ႉ ၵမ်ႈၼမ်ပဵၼ်တႁၢၼ်သိုၵ်းလွႆၶဝ်ႁဵတ်းၵၢၼ်ဝႆႉၼႆၶႃႈ။ ဢၼ်ၼႆႉတႄႉၵေႃႈ တေပဵၼ်ႁူင်းႁဵတ်းၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်းၶွင် TNLA ၵေႃႈၸၢင်ႈပဵၼ်လႆႈၼၼ်ႉၶႃႈၼေႃႈ။ ၵၢၼ်တီႈႁဝ်းၶႃႈတေႁဵတ်းႁူင်းၸၢၵ်ႈသေဢၼ်ၼႆႉၼႆၶႃႈၼေႃႈ ႁဝ်းၶႃႈဢမ်ႇလီၵႂႃႇႁဵတ်းၼႂ်းၵႄႈၵၢင်ႁိူၼ်းယေးၵူၼ်းမိူင်းၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ႁူင်းၸၢၵ်ႈမဵဝ်းႁိုဝ်ၵေႃႈယဝ်ႉၼႆၶႃႈ။ မၼ်းဢမ်ႇၸႂ်ႈမၢၵ်ႇမိုဝ်းၸိုၼ်းယၢမ်းၵေႃႈ မၢင်ၸိူဝ်းမၢင်မဵဝ်း မၼ်းၵေႃႈတေတိူဝ်ႉၽိူၵ်ႇပၢႆးယူႇလီၵူၼ်းမိူင်းၼႆၶႃႈ။ သင်ၸိူဝ်ႉဝႃႈပဵၼ်ႁူင်းႁဵတ်းမၢၵ်ႇမိုဝ်းၸိုၼ်းယၢမ်းၼႆ ၼိုင်ႈၶႅၼ်းလူဝ်ႇၵႂႃႇႁဵတ်းၵႆၵႆတီႈၵူၼ်းမိူင်း ယွၼ်ႉပိူဝ်ႈမၼ်းၸၢင်ႈၽုင်ႉတႅၵ်ႇလႆႈတႃႇသေႇၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈသိုၵ်းၸုမ်းလႂ်မီးယူႇၼႆၵေႃႈ တီႈငဝ်ႈၸိုင်ႈၽႂ်မီးၼႆၵေႃႈ ၶႅၼ်းတေႃႈၶၢႆႉဢွၵ်ႇၵႂႃႇႁဵတ်းၵႆၵႆၵူၼ်းမိူင်းသေၵမ်းၼႆၶႃႈ။ ဢၼ်ၼႆႉတႄႉ ၶႂ်ႈယွၼ်းပၼ်ၽၢင်ႉၸိူင်ႉၼႆၼၼ်ႉၶႃႈၼေႃႈ။ ႁဝ်းၶႃႈတေၸၢင်ႈတုမ်ႉတိူဝ်ႉ ၵူၼ်းမိူင်းႁဝ်းၶႃႈလူႉတၢႆၸွမ်း ၵူၼ်းသိုၵ်းႁဝ်းၶႃႈလူႉတၢႆၸွမ်းၼၼ်ႉၶႃႈ။ ႁဝ်းၶႃႈလူဝ်ႇလႆႈၸႅၵ်ႇၽႄဝႆႉလီလီၼႆၶႃႈ။ ၵဵဝ်ႇၵပ်းလွင်ႈလူႉသုမ်းၵေႃႈ ပႆႇလႆႈႁူႉလၢႆးႁူဝ်ယွႆႈမၼ်းတႄႉတႄႉ ၵူၺ်းၵႃႈ ၼႂ်းၽၢႆႇဝီႇတီႇဢူဝ်ႇ ဢၼ်ပိုၼ်ၽႄႈၼိူဝ် WeChat ၼႆႉၵေႃႈ မီးၵူၼ်းလူႉတၢႆမၢတ်ႇၸဵပ်းၼမ်တႄႉတႄႉ ႁိူၼ်းယေးၵူၼ်းၵေႃႈ လူႉၵွႆၼမ်တႄႉ ၶႂ်ႈဝႃႈလူႉၵွႆမွၵ်ႈ ႁူဝ်ပၢၵ်ႇလႂ် 90% ၼႆၼႃႇၼေႃႈ။ ပၢႆလၢမ်းတိူဝ်ႉပႃးႁိူၼ်းယေး ၼႂ်းပွၵ်ႉမၢၼ်ႈၶမ်း ဝဵင်းၼမ်ႉၶမ်း ၸိူဝ်းၼႆႉၼႃႇၶႃႈ။ ဝၢၼ်ႈၵွင်းတပ်ႉၼၼ်ႉ တေမီးတီႈသၢပ်ႇဝဵင်းၼမ်ႉၶမ်း ၸမ်ၸမ်ၵၼ်တင်းပွၵ်ႉမၢၼ်ႈၶမ်းလႄႈ လႆႈဝႃႈၸမ်ဝဵင်းတႄႉတႄႉ။ လင်ႁိူၼ်းမီးယူႇမွၵ်ႈ 100 ပၢႆ မီးပီႈၼွင်ႉလွႆလႄႈ ပီႈၼွင်ႉတႆးယူႇႁူမ်ႈၵၼ်။ ၵမ်ႈၼမ်တႄႉၵေႃႈ ပဵၼ်ပီႈၼွင်ႉလွႆၶဝ်ယူႇသဝ်းၼႆၶႃႈ။ ပဵၼ်ႁူင်းႁဵတ်းမၢၵ်ႇၵွင်ႈသိုၵ်းလွႆ TNLA ၶဝ် တႅၵ်ႇၽုင်ႉၵွႆၼႆၶႃႈ ဢဝ်ၵူၼ်းမိူင်းလူႉတၢႆၸွမ်းၼႆၵေႃႈ ယူႇတၢင်းသိုဝ်ႇၶၢဝ်ႇၶႃႈသေ ယိၼ်းမွင်ၸႂ်ၸွမ်းတႄႉတႄႉယူႇၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်းၼႆၶႃႈ ၵဵဝ်ႇၵပ်းလွင်ႈ ႁွင်ႈၵၢၼ်ထႃႇၼသႂ်ႇယႃႇ ဢၼ်ယူႇပႃႈတႂ်ႈသိုၵ်းမၢၼ်ႈၵမ်ႈၽွင်ႈ ၶိုၼ်းၶဝ်ႈၼႂ်းဝဵင်းၵူတ်ႉၶၢႆ ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်တိုၵ်းၵုမ်းၵမ်ဝႆႉၼႆၶႃႈ။ မီးၶၢဝ်ႇဢွၵ်ႇမႃးဝႃႈ မီးႁွင်ႈၵၢၼ်ၽၢႆႇဢုပ်ႉပိူင်ႇၽွင်းငမ်း ထႃႇၼသႂ်ႇယႃႇ ဢၼ်ယူႇပႃႈတႂ်ႈတပ်ႉသိုၵ်းမၢၼ်ႈယိုတ်းမိူင်းၵမ်ႈၽွင်ႈ ၶဝ်ႈမႃးၶိုၼ်းၼႂ်းဝဵင်းၵူတ်ႉၶၢႆ ၼႂ်းမိူင်းတႆးပွတ်းႁွင်ႇ ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉၼႆၶႃႈ။ ဝၢႆးသေ ၸုမ်းသိုၵ်းၵူဝ်းၵၢင်ႉ MNDAA တိုၵ်းသိမ်းဢဝ်ဝဵင်းၵူတ်ႉၶၢႆ တီႈၼႂ်းၵမ်မိုဝ်းသိုၵ်းတဢၢင်း TNLA ဢၼ်ပဵၼ်ၸုမ်းဢလီႇမၼ်းၶိုၼ်း မိူဝ်ႈၼႂ်း 2 လိူၼ်ပူၼ်ႉမႃးၼၼ်ႉ လႆႈငိၼ်းၶၢဝ်ႇဝႃႈ သိုၵ်းၵူဝ်းၵၢင်ႉ MNDAA တေဢဝ်ဝဵင်းၵူတ်ႉၶၢႆ မွပ်ႈဢၢပ်ႈပၼ်ၶိုၼ်းၼႂ်းမိုဝ်းသိုၵ်းမၢၼ်ႈထႅင်ႈၼႆလႄႈ မီးၶၢဝ်ႇဢွၵ်ႇမႃးဝႃႈ ႁွင်ႈၵၢၼ်ၽၢႆႇၽွင်းငမ်း တႂ်ႈတပ်ႉသိုၵ်းမၢၼ်ႈၶဝ် တိုၵ်ႉႁၢင်ႈႁႅၼ်း တႃႇတေၶိုၼ်းပိုတ်ႇလုမ်းၽွင်းၵၢၼ်ၽၢႆႇၽွင်းငမ်းၵမ်ႈၽွင်ႈယဝ်ႉၼႆၶႃႈဢေႃႈ။ ၽူႈၵွၼ်းႁွင်ႈၵၢၼ်လူင် ၽၢႆႇၵူတ်ႇထတ်းၵူၼ်းၶဝ်ႈမိူင်း လဝၵ ၽူႈႁပ်ႉၵၢၼ်လုမ်းၽၢႆႇပၢႆးပိင်ႇၺႃႇ လႄႈ ၽူႈႁပ်ႉႁွင်ႈၵၢၼ်ၽၢႆႇယေးငိုၼ်း ၽၢႆႇပၢႆးမၢၵ်ႈမီးမိူင်းမၢၼ်ႈ ၸိူဝ်းၼႆႉ ၵမ်ႈၽွင်ႈ တႄႇၶိုၼ်းႁွတ်ႈၽႅဝ်မႃးသေလႄႈ တိုၵ်ႉႁၢင်ႈႁႅၼ်း တႃႇတေၶိုၼ်းပိုတ်ႇလုမ်း ၼႂ်းလိူၼ်ၵျူႇလၢႆႇၼႆႉၼႆ ၵူၼ်းမိူင်းၵူတ်ႉၶၢႆၵေႃႉၼိုင်ႈ လၢတ်ႈၼႄၼင်ႇၼႆၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ မိူၼ်ၼင်ႇဝႃႈ တပ်ႉသိုၵ်းၶဝ်ၶဝ်ႈမႃး ၶဝ်ႁွင်ႉဢဝ်ႁွင်ႈၵၢၼ်ၽၢႆႇဢုပ်ႉပိူင်ႇၶဝ် ၶဝ်ႈမႃးႁိုဝ် ဢမ်ႇႁူႉၶႃႈၼႃႇ။ မိူၼ်ႁၢင်ႈလုမ်းႁွင်ႈၵၢၼ်ထႃႇၼသႂ်ႇယႃႇ ၵမ်ႈၽွင်ႈ တေပိုတ်ႇဢွၼ်တၢင်းၶႃႈယဝ်ႉၼၼ်ႉ ၵူၼ်းသိုၵ်းမၢၼ်ႈလႄႈ ၶႃႈႁပ်ႉၵၢၼ်ၶုၼ်ၶဝ် ႁွတ်ႈမႃးယူႇဝႆႉၼႂ်းဝဵင်းယဝ်ႉၶႃႈ။ ဢၼ်ၵိုတ်းတႄႉၵေႃႈ လူဝ်ႇပိုတ်ႇလုမ်းၵူၺ်းယဝ်ႉ။ ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ ယွၼ်ႉပိူဝ်ႈဢမ်ႇၸၢင်ႈပၼ်ၵၢၼ်ၽွင်းငမ်း ဢုပ်ႉပိူင်ႇၽွင်းငမ်းၶဝ်လႆႈလႄႈ ၶဝ်ၸင်ႇမွပ်ႈပၼ် ႁႂ်ႈသိုၵ်းမၢၼ်ႈၶဝ် ၶိုၼ်းၶဝ်ႈမႃးဢုပ်ႉပိူင်ႇၵူၺ်း ဢမ်ႇထၢင်ႇဝႃႈ ၶဝ်တေမီးလွင်ႈမိပ်ႇဢီးမႃးၸိူင်ႉၼႆ ဝႃႈၼႆၶႃႈ။ ႁွင်ႈၵၢၼ်ပၢႆးယူႇလီလႄႈ ပၢႆးပိင်ႇၺႃႇတႄႉၵေႃႈ ၽၢႆႇတပ်ႉသိုၵ်းမၢၼ်ႈၶဝ် ၶိုၼ်းမႄးၶွတ်ႇၽွတ်ႈဝႆႉ တီႈဝဵင်းလႃႈသဵဝ်ႈ တႃႇၶဝ်ႈဝဵင်းၵူတ်ႉၶၢႆၼႆသေလႄႈ တိုၵ်ႉၶိုၼ်းႁွင်ႉဢဝ် ၼူဝ်းသီႇဢႅမ်ႇ ဢၼ်မီးဝႆႉၼႂ်းၸႄႈဝဵင်းၵူတ်ႉၶၢႆၼၼ်ႉ ႁႂ်ႈမႃးလူင်းသဵၼ်ႈသၢႆမၢႆဝႆႉၼႆၶႃႈ။ ၵူၼ်းမိူင်းတႄႉၵေႃႈ ဢွၼ်ၵၼ်ထတ်းသၢင်ဝႆႉဝႃႈ ယွၼ်ႉပိူဝ်ႈ ၼႂ်းၼႃႈလိၼ် MNDAA ၵုမ်းၵမ်ၼၼ်ႉ လႆႈဢဝ်ငိုၼ်းယွၼ်ႇၶႄႇ မႃးတႅၼ်းတၢင်ငိုၼ်းမၢၼ်ႈ တိူဝ်းၼမ်မႃးဝႆႉလႄႈ တႃႇတေထိင်းသိမ်းငိုၼ်းၵႅပ်ႈမၢၼ်ႈၼၼ်ႉ ႁွင်ႈၵၢၼ်ၽၢႆႇယေးငိုၼ်း ပၢႆးမၢၵ်ႈမီးမိူင်းမၢၼ်ႈ ၸင်ႇႁႂ်ႈၵဝ်ႈၵၢင်ႉ ႁဵတ်းမၢႆၽၢင်ဝႆႉ။ ၵူၼ်းမိူင်း ယုမ်ႇယမ်ဝႃႈ တႃႇတေထိင်းသိမ်းဢဝ် ဢႃႇၼႃႇလႆႈၶိုၼ်းဝႆးဝႆးၼၼ်ႉ ၽၢႆႇတပ်ႉသိုၵ်းမၢၼ်ႈၶဝ် ၸင်ႇႁၢင်ႈႁႅၼ်း တႃႇတေၶဝ်ႈမႃးၶိုၼ်းၵေႃႈ ၸၢင်ႈပဵၼ်လႆႈယူႇၼႆၶႃႈ။ ၵူၼ်းၸိူဝ်းယူႇၸမ်ဝဵင်းၼၼ်ႉတႄႉၵေႃႈ လၢတ်ႈဝႃႈ ၵူၼ်းသိုၵ်းမၢၼ်ႈၵမ်ႈၽွင်ႈလႄႈ မုင်ႉႁေႃႁိူၼ်းၶဝ် ၼုင်ႈၶူဝ်းၵူၼ်းမိူင်းသေလႄႈ ၶဝ်ႈမႃးယူႇသဝ်းဝႆႉ တီႈလုမ်းႁွင်ႈၵၢၼ်ၽွင်းငမ်းၵမ်ႈၽွင်ႈလႄႈ တီႈဝၢင်းတပ်ႉၵဝ်ႇၶဝ် တီႈဝဵင်းၵူတ်ႉၶၢႆ ၸိူဝ်းၼႆႉယဝ်ႉၼႆသေတႃႉ ၵူၺ်းၵႃႈ ယူႇတီႈၸုမ်းၶဝ်တႄႉၵေႃႈ ဢမ်ႇၸၢင်ႈမၵ်းမၼ်ႈလႆႈ 100% တဵမ်လီၼႆၶႃႈ။ ယၢမ်းလဵဝ်ၼႆႉ ဝဵင်းၵူတ်ႉၶၢႆၼႆႉ ပဵၼ်သိုၵ်းၵဝ်ႈၵၢင်ႉ MNDAA ၶဝ်ၵုမ်းၵမ်ၽွင်းငမ်းဝႆႉသေလႄႈ ႁူမ်ႇငမ်းပႃးလိၵ်ႈလၢႆးလႄႈ ၽိင်ႈငႄႈၸၢဝ်းၶိူဝ်း ၼႂ်းပိုၼ်ႉတီႈသေ ႁႂ်ႈၸႂ်ႉတိုဝ်းလိၵ်ႈၶႄႇ ပဵၼ်ပိူင်လူင်မၼ်းဝႆႉယဝ်ႉလႄႈ ၵူၼ်းၸိူဝ်းႁဵတ်းၼူဝ်း CDM ၶဝ်ၵေႃႈ လႆႈဢဝ်ၶဝ်ႈပႃးၼႂ်းႁူင်းယႃၵူၼ်းမိူင်းၼႆ ၵူၼ်းမိူင်းလၢတ်ႈၼႄၼင်ႇၼႆ။ တပ်ႉသိုၵ်းၵဝ်ႈၵၢင်ႉ MNDAA ၵေႃႈ တၢင်ႇပၢႆႉတၢင်းၶဝ်ႈဢွၵ်ႇဝဵင်းသေလႄႈ တုၵ်းယွၼ်းႁႂ်ႈၸဝ်ႈၼႃႈတီႈၶႄႇၶဝ် တၢင်ႇပၼ်လႄႈ ၸွမ်းသဵၼ်ႈတၢင်းမိူင်းႁူမ်ႈတုမ်ၼႂ်းဝဵင်းၵေႃႈ လႆႈႁၼ်ၵွင်ႈထၢႆႇ CCTV တိူဝ်းၼမ်မႃးတႄႉတႄႉၼႆၶႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၼႆၶႃႈၼေႃႈ တပ်ႉသိုၵ်းၵဝ်ႈၵၢင်ႉ MNDAA ၵေႃႈ တၢင်ႇပၢႆႉတူဝ်လိၵ်ႈၶႄႇ တီႈတၢင်းၶဝ်ႈဢွၵ်ႇဝဵင်းသေလႄႈ ႁႂ်ႈၸဝ်ႈၼႃႈတီႈလႅၼ်လိၼ်ၶႄႇၶဝ် တၢင်ႇပၼ်လႄႈ ၸွမ်းၼႂ်းဝဵင်းဢၼ်တိတ်းၸပ်းသဵၼ်ႈတၢင်းမိူင်းႁူမ်ႈတုမ်ၼၼ်ႉၵေႃႈ လႆႈႁၼ်မီးၵွင်ႈထၢႆႇ CCTV တိူဝ်းၼမ်မႃးတႄႉတႄႉၼႆၶႃႈ။ ၼႂ်းဝဵင်းၵူတ်ႉၶၢႆၼႆႉ ၼွၵ်ႈလိူဝ်သေ TNLA လႄႈ MNDAA ယဝ်ႉ ယင်းမီးတပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA တူင်ႉၼိုင်ဝႆႉထႅင်ႈလႄႈ သိုဝ်ႇၶၢဝ်ႇၶၢင်လၢတ်ႈဝႃႈ ယွၼ်ႉပိူဝ်ႈတပ်ႉသိုၵ်းမၢၼ်ႈ ယိုတ်းဢႃႇၼႃႇၶိုၼ်းမႃးၵုမ်းၵမ် မိူၼ်ၼင်ႇ တၢင်းထုင်ႉၼမ်ႉၽၵ်းၵႃလႄႈ ၵွင်းၶႃး ဢၼ်မီးၼႂ်းၸႄႈဝဵင်းၵူတ်ႉၶၢႆ ပိုၼ်ႉတီႈဢၼ် KIA ၶဝ် တေၸၢင်ႈမီးလွင်ႈၶဵင်ႇတႃးမႃးယူႇ ဝႃႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈဝဵင်းၵူတ်ႉၶၢႆၼႆၶႃႈၼေႃႈ။ ၵေႃႈမီးၶၢဝ်ႇလိုဝ်းမႃးဝႃႈ တၢင်းၽၢႆႇသိုၵ်းမၢၼ်ႈၼႆႉ ၶိုၼ်းႁႅၼ်းၶူဝ်းၶဝ်သေလႄႈ မိူဝ်းယူႇလႆႈၶိုၼ်းၼႂ်းဝဵင်းၵူတ်ႉၶၢႆယဝ်ႉ ဝႃႈၼႆသေတႃႉၵေႃႈ မိူၼ်ၼင်ႇၵူၼ်းမိူင်းၼႂ်းပိုၼ်ႉတီႈတႄႉၵေႃႈ ဢမ်ႇပႆႇၸၢင်ႈလၢတ်ႈလႆႈ 100% ၼင်ႇၵဝ်ႇၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ပၢင်ပိုတ်ႇၽုၺ်ႇႁူင်းႁဵၼ်းၸိူဝ်ႉၸၢတ်ႈ တီႈလွႆတႆးလႅင်းၼႆၶႃႈ။ ၼႂ်းဝၼ်းထီႉ 31 လိူၼ်ထူၼ်ႈ 5 2026 ၼႆႉၼႆၶႃႈၼေႃႈ ႁွင်ႈၵၢၼ်လူင်ၽၢႆႇပၢႆးပိင်ႇၺႃႇ ၶွင်ႇသီႇၶိုၼ်းၸိုင်ႈတႆးၼႆၶႃႈၼေႃႈ လႆႈၸတ်းႁဵတ်းပၢင်ပိုတ်ႇၽုၺ်ႇႁူင်းႁဵၼ်းၸိူဝ်ႉၸၢတ်ႈ ၸၼ်ႉသုင် ၸၼ်ႉငဝ်ႈ ၸၼ်ႉၵၢင် ႁူင်းႁဵၼ်းတၢင်းလတ်း မီးပီၵၢၼ်သွၼ်ႁဵၼ်း ၼႂ်းပီ 2026 2027 တီႈလွႆတႆးလႅင်းၼႆၶႃႈ။ တီႈၼႂ်းပၢင်ပိုတ်ႇၽုၺ်ႇႁူင်းႁဵၼ်းၼႆႉၼႆၶႃႈၼေႃႈ မီးၸဵမ်ၽူႈယႂ်ႇၵူၼ်းလူင် ၶူး ဢိၵ်ႇပႃးတင်းလုၵ်ႈႁဵၼ်းလႄႈ ပေႃႈမႄႈလုၵ်ႈႁဵၼ်း ၶိုၼ်ႈႁွတ်ႈ 336 ၵေႃႉၼႆၶႃႈ။ မိူဝ်ႈၶၢဝ်းယၢမ်းၵၢင်ၼႂ် 9 မူင်းၼၼ်ႉ ၸဝ်ႈသိုၵ်းလူင်ၶိူဝ်းလၢဝ် ၽူႈၸတ်းၵၢၼ်ႁွင်ႈၵၢၼ်လူင် ဢုပ်ႉပိူင်ႇငဝ်ႈၸိုင်ႈၼႆၼေႃႈ ပဵၼ်ၽူႈၼမ်းၸိုင်ႈ ပိုတ်ႇပၢင်ၽုၺ်ႇႁူင်းႁဵၼ်း တင်းၶေႃႈၵႂၢမ်းသၢမ်ၶေႃႈ။ ၼိုင်ႈ လိၵ်ႈလၢႆးပိင်ႇၺႃႇ ၵၢၼ်ႁဵၼ်းႁူႉ လမ်ႇလွင်ႈတႃႇႁဵတ်းၵၢၼ်မိူဝ်းၼႃႈၼႆၼေႃႈ။ သွင် ပၵ်းပိူင်လမ်ႇလွင်ႈ ၽႂ်မီးပၵ်းပိူင် တီႈလႂ်မီးပၵ်းပိူင် ၵေႃႉၼၼ်ႉတီႈၼၼ်ႈ ၸင်ႇၶိုၼ်ႈယႂ်ႇၼႆၶႃႈ။ သၢမ် လူဝ်ႇမီးၶေႃႈယိူင်းဢၢၼ်းလႄႈ ၼႂ်းၼၼ်ႉ မၼ်းၸဝ်ႈလၢတ်ႈပႃးၶေႃႈၵႂၢမ်းၶိုၵ်ႉယမ် ၶေႃႈၼိုင်ႈဝႃႈ ၵူၼ်းႁဵတ်းၵၢၼ် လူဝ်ႇႁူႉၶေႃႈယိူင်းဢၢၼ်းၼႂ်းၼႃႈၵၢၼ်၊ လုၵ်ႈႁဵၼ်း လူဝ်ႇႁူႉၶေႃႈယိူင်းဢၢၼ်းဝႃႈ ၸဝ်ႈၵဝ်ႇႁဵၼ်းႁူႉ ပဵၼ်တႃႇသင် ပဵၼ်တႃႇၽႂ်၊ ႁူႉၶေႃႈယိူင်းဢၢၼ်းယဝ်ႉ ၸင်ႇတေမီးတၢင်းၶတ်းၸႂ် တေႃႇသူႈလွင်ႈယၢပ်ႇၽိုတ်ႇ ၼႂ်းၵၢၼ်ႁဵၼ်းၸဝ်ႈၵဝ်ႇလႄႈ မိူဝ်းၼႃႈ ၽၸဝ်ႈၵဝ်ႇ တိုၼ်းတေၶိုၼ်ႈယႂ်ႇ ဝႃႈၼႆၶႃႈ။ ၵဵဝ်ႇၵပ်းလွင်ႈၶေႃႈယိူင်းဢၢၼ်းလုၵ်ႈႁဵၼ်းၼႆႉသေလႄႈ ၼၢင်းၸၢမ်ဢိင်ႇၼႆၼေႃႈ ဢၼ်ပဵၼ်ၶူးသွၼ်ႁူင်းႁဵၼ်းၸၼ်ႉသုင်ၵေႃႈ လႆႈလၢတ်ႈၽိူမ်ႉထႅမ်ဝႃႈ တႃႇလုၵ်ႈႁဵၼ်းႁူႉၶေႃႈယိူင်းဢၢၼ်းၶဝ်ၼၼ်ႉ လိူဝ်သေၶူးသွၼ်ယဝ်ႉ ပေႃႈမႄႈၵေႃႈ လူဝ်ႇလႆႈမေႃဢုပ်ႇမေႃလၢတ်ႈ လွင်ႈဢုၼ်ႇၸႂ် ပိုတ်ႇပၼ်သၢႆသဵၼ်ႈတၢင်း တႃႇၶဝ်တေၸၢင်ႈႁၼ်လွင်ႈ ဢၼ်ၶဝ်ၶႂ်ႈလႆႈၶႂ်ႈပဵၼ်သေလႄႈ ႁတ်းဢုပ်ႇလၢတ်ႈ ပိုတ်ႇၸႂ်တေႃႇပေႃႈမႄႈၼႆႉ ပဵၼ်လွင်ႈလုမ်းလႃးပၢႆးၸႂ်လုၵ်ႈဢွၼ်ႇၶဝ်တႄႉတႄႉ ဝႃႈၼႆၶႃႈ။ ၼႂ်းပၢင်ပိုတ်ႇၽုၺ်ႇႁူင်းႁဵၼ်းၼၼ်ႉ ၸဝ်ႈၶူးဢုတမ ၽူႈၵွၼ်းဝတ်ႉလႅင်းႁၢၼ်တႆး လႆႈပၼ်ဢေႃးဝႃႇတ တီႈၶူးသွၼ် ပေႃႈမႄႈလုၵ်ႈႁဵၼ်းလႄႈ လုၵ်ႈႁဵၼ်းဝႃႈ လုၵ်ႈႁဵၼ်း မိူၼ်ၵွင်ႈထၢႆႇဝီႇတီႇဢူဝ်ႇ ပေႃႈမႄႈၶူးသွၼ် ၵေႃႉသွၼ်ပၼ်လႄႈ ဢွၼ်ႁဵတ်းလွင်ႈလီၵေႃႈ မိူဝ်းၼႃႈမႃး ၶဝ်တေပဵၼ်ၵူၼ်းလီ၊ သွၼ်ႁၢႆႉၵေႃႈ တေပဵၼ်ၵူၼ်းႁၢႆႉ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈၶတ်းၸႂ်သႂ်ႇၶေႃးသေလႄႈ သွၼ်ပၼ်ၶဝ်လီလီ။ ႁဝ်းပဵၼ်ဢူႈမႄႈ ဢမ်ႇမေႃလိၵ်ႈလၢႆး ပၢၼ်လုၵ်ႈပၢၼ်လၢၼ်ႁဝ်း ႁႂ်ႈပူၵ်းပွင်ပိင်ႇၺႃႇ တၢင်းမေႃၶဝ်ၼႆၶႃႈ။ ၽူႈၵွၼ်းႁူင်းႁဵၼ်းတင်းသၢမ်လင် သပ်းလႅင်းၼႄၶေႃႈယိူင်းဢၢၼ်းလႄႈ ၽႃႇသႃႇၵၢၼ်သွၼ်ႁူင်းႁဵၼ်းလႂ် လင်လႂ်လင်ၼၼ်ႉသေလႄႈ ၼႂ်းၼၼ်ႉ ဢၼ်ႁူင်းႁဵၼ်းတင်းသၢမ်လင် ဝႆႉၼမ်ႉၼၵ်းႁႅင်းမိူၼ်ၵၼ်ၼၼ်ႉၵေႃႈ ပဵၼ်ႁႂ်ႈမီးၸႂ်ႁၵ်ႉၸိူဝ်ႉၸၢတ်ႈၸဝ်ႈၵဝ်ႇလႄႈ ၵၢၼ်ၶဝ်ႈတူင်ႇဝူင်းၵူၼ်းၸိူဝ်းၼႆႉယူႇၼႆၶႃႈ။ ႁဵတ်းသင်လႄႈ မီးႁူင်းႁဵၼ်းတၢင်းလတ်း ယွၼ်ႉပိူဝ်ႈလုၵ်ႈဢွၼ်ႇ ၼႂ်းမိူင်းတႆးႁဝ်းၶႃႈ မၢင်တီႈဢမ်ႇလႆႈၶိုၼ်ႈႁဵၼ်းမႃးၸဵမ်လဵၵ်ႉ ဢသၢၵ်ႈ 15 ပီပၢႆယဝ်ႉ တိုၵ်ႉတေလႆႈတႄႇသွၼ်ငဝ်ႈၶၢမ်ႇပိုၼ်ႉယူႇလႄႈ ၶဝ်ဢမ်ႇၶႂ်ႈႁဵၼ်း ၸင်ႇပိုတ်ႇတိုဝ်ႉတၢင်းပၼ်သေလႄႈ တင်ႈႁူင်းႁဵၼ်းတၢင်းလတ်းမႃး ႁႂ်ႈၶဝ်ၸႂ်ႉၶၢဝ်းယၢမ်းပွတ်းပွတ်း 3 ပီ ႁဵၼ်းဢဝ်ငဝ်ႈၶၢင်ႇပိုၼ်ႉၵူႈပိူင်ပိူင် ၼင်ႇၽႃႇသႃႇၵၢၼ်သွၼ်ႁူင်းႁဵၼ်းမီးသေလႄႈ သွၼ်ပၼ်ၼႆၼေႃႈ။ သင်ၶႂ်ႈႁဵၼ်းႁူင်းႁဵၼ်းၸၼ်ႉသုင်ၼႆ တေလႆႈတွပ်ႇၶဝ်ႈ ၶူးၼၢင်းၶမ်းဢွင်ႇ ၵႅမ်ၽူႈၵွၼ်းႁူင်းႁဵၼ်းတၢင်းလတ်း သပ်းလႅင်းၼႄၼင်ႇၼႆ။ ၶေႃႈၵႂၢမ်းၶိုၵ်ႉ ဢၼ်သွၼ်ၸႂ်ပၼ်ပေႃႈမႄႈ တႃႇႁႂ်ႈလုၵ်ႈလၢင်းၶိုၼ်ႈယႂ်ႇၼၼ်ႉ ပေႃႈမႄႈလမ်ႇလွင်ႈၼႃႇ ယႃႇၸွမ်းၸႂ်လုၵ်ႈ ႁၵ်ႉလုၵ်ႈလူဝ်ႇမေႃႁၵ်ႉမေႃဢီးလူ ႁၵ်ႉၼႂ်းၸႂ်သေလႄႈ ပူၵ်းပွင်ပၢႆးပိင်ႇၺႃႇပၼ်ၶဝ် ၽိုၵ်းသွၼ်ပၼ်ၶဝ်ႁႂ်ႈပေႉတူဝ် ႁႂ်ႈၶဝ်မေႃတေႃႇသူႈတၢင်းယၢပ်ႇ မေႃၵႄႈၶႆပၼ်ႁႃ မီးပၵ်းပိူင် ႁႂ်ႈၶိုၼ်ႈယႂ်ႇမိူဝ်းၼႃႈ ၸင်ႇႁွင်ႉဝႃႈႁၵ်ႉလုၵ်ႈ။ ၶူးၸၢႆး ၽူႈၵွၼ်းႁူင်းႁဵၼ်းၸၼ်ႉငဝ်ႈၸၼ်ႉၵၢင် တၢင်းလတ်း မွၵ်ႇလၢတ်ႈၼႄၼင်ႇၼႆ။ ဝၢႆးပၢင်ပိုတ်ႇၽုၺ်ႇႁူင်းႁဵၼ်းယဝ်ႉတူဝ်ႈယဝ်ႉ ၶူးသွၼ်ႁူင်းႁဵၼ်းၸၼ်ႉငဝ်ႈၸၼ်ႉၵၢင် ႁူင်းႁဵၼ်းတၢင်းလတ်းလႄႈ ပေႃႈမႄႈလုၵ်ႈႁဵၼ်းၼႆႉၼေႃႈ လႆႈသိုပ်ႇႁူပ်ႉထူပ်းဢုပ်ႇဢူဝ်းၵၼ်ထႅင်ႈၵႂႃႇၼႆႉ။ ဢၼ်ၼႆႉၵေႃႈပဵၼ်လွင်ႈတူင်ႉၼိုင်တၢင်းၽၢႆႇ RCSS ၶဝ်ၼႆႉၼေႃႈ လႆႈမီးလွင်ႈပိုတ်ႇႁူင်းႁဵၼ်း မၼ်းတေပဵၼ်ႁူင်းႁဵၼ်းၸၼ်ႉငဝ်ႈၸၼ်ႉၵၢင် တေႃႇပေႃးထိုင်ၸၼ်ႉသုင် ယဝ်ႉၵေႃႈႁူင်းႁဵၼ်းတၢင်းလတ်းၸိူဝ်းၼႆႉၼႆႉၼေႃႈ ၵေႃႈလႆႈမီးလွင်ႈပိုတ်ႇၽုၺ်ႇႁူင်းႁဵၼ်းမႃးယူႇၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶႃႈၸၢႆးၵေႃႈလႆႈ သုင်ၶႃႈ။